မႂ်ႇသုင်ၶႃႈ တႆးၵေႃႉတႆးမူတ်းတင်းသဵင်ႈ ၼႂ်းယူႇထုပ်ႉ ၼႂ်းၶျွင်ႈယူႇထုပ်ႉ ၸွမ်ၾႃႉ လႄႈ ၼႂ်းသူဝ်ႇသျႄႇၼႅတ်ႉဝိူၵ်ႉၶႃႈၼေႃႈ။ မိူဝ်ႈၼႆႉ ႁဝ်းတေမႃးႁဵတ်းၼႄလၢႆးသမၵ်း ၸီႇမေး 2020 ၼႆႉၶႃႈၼေႃႈ။ ဢမ်ႇလႆႈလူင်းယူႇထုပ်ႉမႃးၵေႃႈ ပဵၼ်ၶၢဝ်းတၢင်း 4-5 လိူၼ်ယဝ်ႉၶႃႈၼေႃႈ။ ႁဝ်းတေၶဝ်ႈၵႂႃႇတူၺ်းၸွမ်းၵၼ်ၶႃႈၼေႃႈ။ လၢႆးသမၵ်း ၸီႇမေး 2020 ၼႆႉၶႃႈ။ ဢွၼ်တၢင်းသုတ်း ႁဝ်းတေၶဝ်ႈၵႂႃႇၼႂ်းၸီႇမေးၶႃႈၼႃႈ။ ႁဝ်းၶဝ်ႈၵႂႃႇၼႂ်းၸီႇမေးၶႃႈၼႃႈ။ ၶဝ်ႈၵႂႃႇၼႂ်းၸီႇမေးၼႆႉၶႃႈၼေႃႈ။ GMIL ၸီႇမေးၼႆႉၶႃႈ ၼႆႉၶႃႈ။ ဢၼ်ၼႆႉၶႃႈၼေႃႈ။ ၶဝ်ႈၵႂႃႇၶႃႈ။ ဢၼ်ၼႆႉ သမၵ်းပဵၼ်ၸီႇမေး ၼႆႉၶႃႈၼေႃႈ။ ယဝ်ႉၵေႃႈ သမၵ်း တင်ႈၶႃႈဢီးမေးလ် ၼႆႉၶႃႈၼေႃႈ။ ႁႂ်ႈလိူၵ်ႈတၢင်းၼိူဝ်သုတ်းၼႆႉၶႃႈ။ မၼ်းတေၸႂ်ႉႁဝ်းသႂ်ႇရႁတ်ႉ မၼ်းတေၸႂ်ႉႁဝ်းသႂ်ႇမၢႆလပ်ႉၼႃႈၸေႃးႁဝ်းၶႃႈၼေႃႈ။ ပႆၵမ်းၶႃႈၼေႃႈ။ ၼႆႉယဝ်ႉၵေႃႈ တေထၢမ်ဝႃႈ ဢီးမေးလ် โทรศัพท์ หากลืมอีเมล ၼႆႉၶႃႈၼေႃႈ။ ႁႂ်ႈလိူၵ်ႈပၼ်တၢင်းတႂ်ႈၼႆႉၶႃႈ။ သၢင်ႈဢီႈပၼ်းသီး ၼႆႉၶႃႈၼေႃႈ။ สำหรับตัวเอง ၼႆႉၶႃႈၼေႃႈ။ ပေႃးဝႃႈတေလိူၵ်ႈ တေႁဵတ်းတွၼ်ႈတႃႇၸဝ်ႈၵဝ်ႇႁႃႉ တေႁဵတ်းတွၼ်ႈတႃႇ ธุรกิจ ႁႃႉ တေႁဵတ်းတွၼ်ႈတႃႇၼႃႈၵၢၼ်ၸဝ်ႈၵဝ်ႇႁႃႉၼႆ တၢင်းတႂ်ႈၼႆႉၶႃႈၼေႃႈ။ ႁဝ်းတႄႉတေလိူၵ်ႈတၢင်းၼိူဝ်ၼႆႉၶႃႈၼေႃႈ။ သႂ်ႇၸိုဝ်ႈၶႃႈ တေဝႃႈၸၢႆး ၸၢႆး SAI ၸၢႆးဝၼ်းၼႆႉၶႃႈၼေႃႈ။ ဝၼ်း ONE ဝၼ်း ၸၢႆးဝၼ်း ၸၢႆးဝၼ်းၾႃႉၼႆႉၶႃႈၼေႃႈ။ FAX ၾႃႉ ၶဝ်ႈၵႂႃႇၶႃႈ။ ယဝ်ႉၵေႃႈ ၸႂ်ႉႁဝ်းလိူၵ်ႈဝၼ်းလိူၼ်ပီၵိူတ်ႇၶႃႈၼေႃႈ။ ၵိူတ်ႇဝၼ်းလႂ်ၵေႃႈ ႁႂ်ႈႁဵတ်းၼႆၶႃႈၼေႃႈ။ ၵိူတ်ႇလိူၼ်လႂ်ၼႆၵေႃႈ မၼ်းလိူၼ် ႁႂ်ႈလိူၵ်ႈဢဝ်ၶႃႈၼေႃႈ။ ႁဝ်းတႄႉတေလိူၵ်ႈလိူၼ်ၵၼ်ယႃး လိူၼ် 10 ၼႂ်းပီၵိူတ်ႇၶႃႈၼေႃႈ။ 1989။ ၼႆႉတေထၢမ်ဝႃႈ ၽူႈယိင်းႁႃႉ ၽူႈၸၢႆးၼႆ ၽူႈၸၢႆး ယဝ်ႉၵေႃႈလိူၵ်ႈၶႃႈၼေႃႈ။ မၼ်းတေၸႂ်ႉႁဝ်းလိူၵ်ႈဢႃႈ ၶႂ်ႈလိူၵ်ႈဢဝ်ၼႆႉ ၼႆႉ 377 ၼႆႉၵေႃႈၶႅၵ်ႇ။ SAI 377 ၼႆႉၶႃႈၼေႃႈ။ ၸၢႆးဝၼ်းၼႆႉ ၸၢႆးဝၼ်းၾႃႉၼႆႉ 377 ထတ်းပႆ ဢၼ်ၼႆႉ ၸႂ်ႉႁဝ်းသႂ်ႇမၢႆလပ်ႉၼႆႉၶႃႈၼႃႈၶႃႈ။ တၢင်းၼိူဝ်တၢင်းတႂ်ႈ တေလႆႈသႂ်ႇ လိၵ်ႈဢင်းၵိတ်ႉႁေ တူဝ်ႁႂ်ႈပဵၼ်မၢႆလပ်ႉႁေၼႆႉၶႃႈၼေႃႈ။ ႁႂ်ႈပဵၼ်တူဝ်ၼပ်ႉလႄႈ တူဝ်လိၵ်ႈဢင်းၵိတ်ႉ တေလႆႈသႂ်ႇလေႃးလႄးၵၼ်ၼႆႉၶႃႈၼေႃႈ။ တူဝ်ၼပ်ႉလၢႆလၢႆၵေႃႈ ဢမ်ႇလႆႈၼႆႉၶႃႈၼေႃႈ။ ၵေႃႈၼႆႉၵေႃႈ ပေႃးယဝ်ႉၵေႃႈ ပႆၼႆႉၶႃႈၼေႃႈ။ ၶႃႈ ၶႃႈ ၶႃႈ။ ပႆ ထတ်းပႆ။ ယဝ်ႉၵေႃႈ လႆႈၶႃႈၼေႃႈ ၵမ်းၼႆႉၶႃႈၼေႃႈ။ ယဝ်ႉၵေႃႈ ထတ်းပႆၶႃႈ။ ယဝ်ႉၵေႃႈ ႁႂ်ႈမၢႆပၼ်တၢင်းတႂ်ႈၼႆႉၶႃႈၼေႃႈ။ ฉันยอมรับ ၼႆႉၶႃႈၼေႃႈ။ ပွင်ႇဝႃႈ ႁဝ်းယွမ်းႁပ်ႉယဝ်ႉၼႆႉၶႃႈၼေႃႈ။ ယဝ်ႉၵေႃႈ တေလႆႈၶႃႈၼေႃႈ။ ဢူဝ်ႇၶေႇ ယွမ်းႁပ်ႉဢိၵ်ႇထႅင်ႈၵမ်းၶႃႈ။ ၵမ်းၼႆႉၵေႃႈ ၼႆႉၶႃႈၼေႃႈ ၼႆႉၶႃႈ။ ၵႃႈၼႆႉၵူၺ်းၶႃႈၼႃႈ။ မႂ်ႇသုင်ၶႃႈ။